ၶႃႈ ၵၢၼ်ၶုၼ်ၽၢႆႇၵွင်ႇသီႇ တပ်ႉသိုၵ်းမၢၼ်ႈလႄႈ ၵူၼ်းဢၼ်ပၢႆႈၽေးသိုၵ်းၸိူဝ်းၼၼ်ႉ ၶိုၼ်ႈၶဝ်ႈမႃးၼႂ်းဝဵင်းလႃႈသဵဝ်ႈၶိုၼ်း။ မႂ်ႇသုင်ထိုင် ၽူႈပႂ်ႉႁပ်ႉထွမ်ႇ ၶၢဝ်ႇငၢဝ်းႁဝ်းၶဝ် တင်းတင်းသဵင်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇ ဝၼ်းထီႉ 1 လိူၼ်မေႇ ပီ 2025 ဝႃႈၸိူင်ႉၼင်ႇၼႆၶႃႈလႄႈ ႁဝ်းၶႃႈၶဝ် ဢွၼ်ၵၼ်မႃးထွမ်ႇတူၺ်း ၶၢဝ်ႇငၢဝ်းတၢင်းဝဵင်းလႃႈသဵဝ်ႈၼႆႉ ၽွင်ႈၶႃႈၼေႃႈ။ ဝၢႆးသေ တပ်ႉၸုမ်းၵူဝ်းၵၢင်ႉၶဝ် လႆႈထွႆထွၼ်ဢွၵ်ႇၵႂႃႇ ၼႂ်းဝဵင်းလႃႈသဵဝ်ႈယဝ်ႉသေ ယဝ်ႉၵေႃႈ ပၼ်ၽၢႆႇၵွင်ႇသီႇ တပ်ႉသိုၵ်းမၢၼ်ႈၶဝ် ဢုပ်ႉပိူင်ႇၽွင်းငမ်းၶိုၼ်း ၼႂ်းဝဵင်းလႃႈသဵဝ်ႈမႃးၼႆႉၼႆႉ ယူႇတီႈၶႃႈႁၢပ်ႇၵၢၼ်ၶုၼ် ၽၢႆႇၵွင်ႇသီႇ တပ်ႉသိုၵ်းမၢၼ်ႈလႄႈသင် ယဝ်ႉၵေႃႈ ယူႇတီႈသိုၵ်းႁၢၼ် ၽၢႆႇၵွင်ႇသီႇ တပ်ႉသိုၵ်းမၢၼ်ႈလႄႈသင် ယဝ်ႉၵေႃႈ သမ်ႉတင်းၵူၼ်းမိူင်း ၸိူဝ်းဢၼ်ပၢႆႈၽေးသိုၵ်း မိူဝ်ႈၼႂ်းၽႅၼ်ၵၢၼ်တိုၵ်း 1027 ၸိူဝ်းၼၼ်ႉ ၶိုၼ်းၶဝ်ႈမႃးယူႇ ၼႂ်းဝဵင်းလႃႈသဵဝ်ႈ ၼႂ်းဝဵင်းၼႆႉ လႆႈႁူႉၸွမ်းၶၢဝ်ႇငၢဝ်း မီးၼင်ႇၼႆၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 25 လိူၼ်ဢေႇပရိူဝ်ႇ ပီ 2025 ၼႆႉ ယူႇတီႈသိုဝ်ႇၶၢဝ်ႇမီႇတီႇယႃႇၶဝ် တင်းၼမ်တင်းလၢႆၼၼ်ႉ လႆႈတႅမ်ႈတၢင်ႇၵႂႃႇဝႃႈ ဝၢႆးသေ တပ်ႉသိုၵ်းၽၢႆႇၵွင်ႇသီႇ တပ်ႉသိုၵ်းမၢၼ်ႈၶဝ် ၶိုၼ်းမႃးၵုမ်းၵွၼ်းတီႈၼႂ်းဝဵင်းလႃႈသဵဝ်ႈ ၸိူဝ်းၼႆႉၼႆႉ ယူႇတီႈၵူၼ်းမိူင်း ၸိူဝ်းဢၼ်လႆႈပၢႆႈၽေးၵႂႃႇ ၸိူဝ်းၼၼ်ႉလႄႈသင် ယူႇတီႈတပ်ႉသိုၵ်းၽၢႆႇၵွင်ႇသီႇ တပ်ႉသိုၵ်းမၢၼ်ႈၶဝ် ၸိူဝ်းၼႆႉလႄႈသင် ၶိုၼ်းၶဝ်ႈမႃးဢဝ်ဢွင်ႈတီႈၶဝ် ၼႂ်းဝဵင်းလႃႈသဵဝ်ႈၼၼ်ႉ ၼမ်ဝႆႉၼႆ လႆႈႁူႉၸွမ်းၶၢဝ်ႇငၢဝ်း မီးၼင်ႇၼႆၶႃႈဢေႃႈ။ ၸွမ်းသဵၼ်ႈတႃႈသဵၼ်ႈတၢင်းၸိူဝ်းၼႆႉၵေႃႈ လူတ်ႉၵႃးၵူၼ်းမိူင်း ဢၼ်ၸိူဝ်းၶဝ်ႈမႃးယူႇၼႂ်းဝဵင်းလႃႈသဵဝ်ႈၶိုၼ်းၼၼ်ႉ ၶႂ်ႈဝႃႈမီးတွႆႇယဝ်ႉဝႆႉၼႆ လႆႈႁူႉၸွမ်းၶၢဝ်ႇငၢဝ်း မီးၼင်ႇၼႆၶႃႈဢေႃႈ။ ၼၢင်းယိင်းၼႂ်းပိုၼ်ႉတီႈဝဵင်းလႃႈသဵဝ်ႈၵေႃႉၼိုင်ႈ လႆႈတႅမ်ႈတၢင်ႇၵႂႃႇၼႂ်းသူဝ်ႇသျႄႇမီႇတီႇယႃႇ လူၺ်ႈတၢင်းၵၢင်ၸႂ်မၼ်းၼၢင်းဝႃႈ ဝဵင်းလႃႈသဵဝ်ႈၼႆႉ ပဵၼ်ဝဵင်းဢၼ်ႁဝ်းၶႃႈႁၵ်ႉဢေႃႈ။ ယဝ်ႉၵေႃႈ လိူဝ်သေၼၼ်ႉဢမ်ႇၵႃး ပဵၼ်ဝဵင်းၸႃႇတိႁဝ်းၼၼ်ႉၶႃႈယဝ်ႉ။ ၵူၺ်းၵႃႈ ဝႃႈၼၼ်ဝႆႉသေတႃႉၵေႃႈ မိူဝ်ႈပူၼ်ႉမႃးၼႆႉၼႆႉ ယွၼ်ႉပိူဝ်ႈဝႃႈ မီးပၢင်တိုၵ်းလႄႈ ဢမ်ႇၸၢင်ႈႁဵတ်းႁိုဝ်သေ ႁဝ်းလႆႈယၢၼ်ႁိူၼ်းၵႂႃႇၵူၺ်း ႁဝ်းယၢၼ်ဝဵင်းလႃႈသဵဝ်ႈၵႂႃႇၵူၺ်းၶႃႈဢေႃႈ။ ၵူၺ်းၵႃႈ ၵမ်းၼႆႉတႄႉ ႁဝ်းၶႃႈမီးသုၼ်ႇၶဝ်ႈမႃးယူႇၶိုၼ်းၼႂ်းဝဵင်းႁဝ်းၶႃႈ ၵတ်းၵတ်းယဵၼ်ယဵၼ်ယဝ်ႉလႄႈ လႆႈဝႃႈပဵၼ်တၢင်းသိူဝ်းဝႆႉၼႆ မၼ်းၼၢင်းလႆႈလၢတ်ႈၼႄဝႆႉထႅင်ႈၼင်ႇၼႆၶႃႈဢေႃႈ။ မၼ်းၼၢင်းပႆႇသိုပ်ႇလၢတ်ႈၼႄထႅင်ႈဝႃႈ ၵမ်းၼႆႉတႄႉ ၶႂ်ႈၺႃးၽႅၼ်ႇလိၼ်ဝႆၵေႃႈၵႂႃႇယဝ်ႉ ၶႂ်ႈၺႃးပၢင်တိုၵ်းၵေႃႈၵႂႃႇယဝ်ႉ တေဢမ်ႇဢၢၼ်းထွႆဢွၵ်ႇ တေဢမ်ႇဢၢၼ်းယၢၼ်ႁိူၼ်း တေဢမ်ႇဢၢၼ်းယၢၼ်ၼႂ်းဝဵင်းလႃႈသဵဝ်ႈထႅင်ႈယဝ်ႉၼႆ မၼ်းၼၢင်းလႆႈလၢတ်ႈၼႄဝႆႉၼင်ႇၼႆၶႃႈဢေႃႈ။ လိူဝ်သေၼၼ်ႉဢမ်ႇၵႃး လၢၼ်ႉတၢင်းၶၢႆမၼ်း ဢၼ်လႆႈၵႂႃႇႁဵတ်းယူႇတီႈၼႂ်းဝဵင်းတူၼ်ႈတီးၸိူဝ်းၼၼ်ႉၵေႃႈ တေႃႇဢဝ်မႃးၶိုၼ်းတီႈၼႂ်းဝဵင်းလႃႈသဵဝ်ႈၼႆႉသေ တေမႃးတႄႇႁဵတ်းၵၢၼ်တီႈၼႂ်းဝဵင်းလႃႈသဵဝ်ႈၶိုၼ်းယဝ်ႉၼႆ မၼ်းလႆႈလၢတ်ႈၼႄဝႆႉၼင်ႇၼႆၶႃႈ။ လိူဝ်သေၼၼ်ႉၵေႃႈ ဢမ်ႇၵႃးႁဝ်းၶႃႈၵူၺ်း မိူၼ်ၸိူင်ႉၼင်ႇ ပီႈပီႈၼွင်ႉၼွင်ႉ တင်းၼမ်တင်းလၢႆ ၸိူဝ်းဢၼ်ပဵၼ်ၸႃႇတိၼႂ်းဝဵင်းလႃႈသဵဝ်ႈၸိူဝ်းၼႆႉၵေႃႈ ဢွၼ်ၵၼ်ၶဝ်ႈမႃး တင်းၼမ်တင်းလၢႆယဝ်ႉၼႆ လႆႈႁူႉၸွမ်းၶၢဝ်ႇငၢဝ်း မီးၼင်ႇၼႆၶႃႈဢေႃႈ။ ၵွပ်ႈဝႃႈ တေႃႈလဵဝ်ၼႆႉၼႆႉ ယူႇတီႈၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈလႄႈသင် ယူႇတီႈၽၢႆႇတပ်ႉၸုမ်းၵူဝ်းၵၢင်ႉၶဝ်လႄႈသင် လႆႈၵိုတ်းတိုၵ်းပၢင်တိုၵ်းၵၼ်ဝႆႉၵူၺ်းသေဢမ်ႇၵႃး ယူႇတီႈၽၢႆႇၼႂ်းမိူင်းၶႄႇၶဝ်ၵေႃႈ ဢၼ်ပၵ်းတႃပႂ်ႉတူၺ်းလူလွမ်ၸွမ်း ၵၢၼ်ၵိုတ်းတိုၵ်းၼၼ်ႉၵေႃႈ မႃးမီးဝႆႉယူႇတီႈၼႂ်းဝဵင်းလႃႈသဵဝ်ႈၼႆႉလႄႈ ယူႇတီႈၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်ၵေႃႈ လႆႈတၢမ်းၸႂ်တၢမ်းၶေႃးသေ ၶိုၼ်းမႃးၽႅၼ်ၵၢၼ်လႆႈဢုပ်ႉပိူင်ႇၶဝ်ၵႂႃႇထႅင်ႈၼၼ်ႉၶႃႈယဝ်ႉ။ ပေႃးၶႃႈၶိုၼ်းမႃးဝူၼ်ႉသွၼ်ႇတူၺ်း ပုၼ်ႈပိူၼ်ႈပုၼ်ႈႁဝ်း လီလီငၢမ်းငၢမ်း ပေႃးၼႆၸိုင် ၽႂ်ၵေႃႈဢမ်ႇၶႂ်ႈၽၢတ်ႇယၢၼ်ႁိူၼ်းယေး၊ ၽႂ်ၵေႃႈဢမ်ႇၶႂ်ႈၽၢတ်ႇယၢၼ်ၼႃႈၵၢၼ်တၢင်းငၢၼ်းၽႂ်မၼ်း၊ ၽႂ်ၵေႃႈဢမ်ႇၶႂ်ႈၽၢတ်ႇယၢၼ် မိူၼ်ၸိူင်ႉၼင်ႇ ၸႃႇတိတီႈၵိူတ်ႇၽႂ်မၼ်းၼၼ်ႉၶႃႈယဝ်ႉ။ လိူဝ်သေၼၼ်ႉဢမ်ႇၵႃး ပေႃးၶႃႈၶိုၼ်းမႃးတူၺ်းၶိုၼ်းတူၺ်း လီလီငၢမ်းငၢမ်း ပေႃးၼႆၸိုင် ႁိူၼ်းယေးဢၼ်လႆႈၵေႃႇသၢင်ႈမႃးၸိူဝ်းၼၼ်ႉၼၼ်ႉ သင်ဝႃႈပႆႇလူႉ သင်ဝႃႈပႆႇလႅဝ် သင်ဝႃႈတိုၵ်ႉယူႇလႆႈယူႇ ပေႃးၼႆၸိုင် ၸိူဝ်းၼၼ်ႉၼၼ်ႉၼၼ်ႉ ၶႅၼ်းတေယိၼ်းၸူမ်းယိၼ်းသိူဝ်း တီႈတေဝၢၼ်ၶႃႈယဝ်ႉ။ ယူႇတီႈလႂ်သေတႃႉၵေႃႈၶႃႈယဝ်ႉ ႁႂ်ႈမၼ်းမိူၼ်ၸိူင်ႉၼင်ႇႁိူၼ်းႁဝ်း ႁႂ်ႈမၼ်းမိူၼ်ၸိူင်ႉၼင်ႇတီႈယူႇဢၼ်ႁဝ်းယၢမ်ႈယူႇမႃး ႁႂ်ႈမၼ်းမိူၼ်ၸိူင်ႉၼင်ႇ ၸႃႇတိဝၢၼ်ႈၵိူတ်ႇမိူင်းၼွၼ်းႁဝ်းၶႃႈၼၼ်ႉၼၼ်ႉ မၼ်းဢမ်ႇမိူၼ်ၸႂ်လႆႈၸိူင်ႉၼၼ်ၼၼ်ႉၵေႃႈ ၽၢတ်ႇယၢၼ်ႁိူၼ်းၵူၺ်း ၸင်ႇႁူႉၼၼ်ႉၶႃႈၼႃႇၼေႃႈ။ ႁႂ်ႈပီႈၼွင်ႉၵူၼ်းမိူင်းႁဝ်းၶဝ် ၵူႈၵေႃႉၵူႈၵူၼ်း ၸိူဝ်းဢၼ်ၶဝ်ႈမိူဝ်းယူႇၶိုၼ်း တီႈၼႂ်းဢွင်ႇၵဝ်ႇၽႂ်မၼ်းၸိူဝ်းၼၼ်ႉ ယူႇလီၵတ်းယဵၼ်သိူဝ်းသႃႇ ႁင်းၽႂ်ႁင်းမၼ်းလႄႈ ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်သေၵမ်းၼႆ ယွၼ်းသူးပၼ်ၸွမ်းယူႇၶႃႈဢေႃႈ။ ၸွမ်းၼင်ႇၵေႃႉၶဝ်ဢၼ်မီးဝႆႉဝႃႈ ယူႇတီႈၶႃႁၢပ်ႇၵၢၼ်ၶုၼ် ၽၢႆႇၵွင်ႇသီႇတပ်ႉသိုၵ်းမၢၼ်ႈၶဝ်လႄႈ တပ်ႉသိုၵ်းမၢၼ်ႈၶဝ်ၸိူဝ်းၼၼ်ႉလႄႈသင် ၵူၼ်းမိူင်းၸိူဝ်းဢၼ်လႆႈပၢႆႈၽေးၶဝ်ၸိူဝ်းၼၼ်ႉလႄႈသင် ၶိုၼ်းမိူဝ်းယူႇၶိုၼ်း ၼႂ်းဝဵင်းလႃႈသဵဝ်ႈၶိုၼ်းၼႆၼၼ်ႉ တေသုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈ။ လိုၼ်းသုတ်း ယွၼ်းသူးႁႂ်ႈၽူႈပႂ်ႉႁပ်ႉထွမ်ႇၶၢဝ်ႇငၢဝ်းႁဝ်းၶဝ် တင်းတင်းသဵင်ႈ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။